ၵမ်းၼႆႉၵေႃႈ ႁဝ်းၶႃႈမႃးတူၺ်းၶၢဝ်ႇဢွၼ်တၢင်းသုတ်းၶႃႈ။ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈၵၢၼ်ဝၢၼ်ႈၵၢၼ်မိူင်းၼႆၶႃႈၼေႃႈ။ တူဝ်တႅၼ်းၶိုၵ်ႉတွၼ်းမိူင်းၶႄႇၶႃႈ လႆႈမႃးမိူင်းႁူမ်ႈတုမ်သေၵေႃႈ ႁူပ်ႉထူပ်းၵၼ်တင်းမိၼ်းဢွင်ႇလႅင်ႇ ႁဝ်းၶႃႈၵႂႃႇႁူဝ်ၶေႃႈၶၢဝ်ႇဢၼ်ၼၼ်ႉဢွၼ်တၢင်းၼႆၶႃႈၼေႃႈ။ ဢေႃႈၶႃႈ။ မိူဝ်ႈဝၼ်းထီႉ 31 လိူၼ်ဢေႃးၵၢတ်ႉ မိူဝ်ႈဝႃးၼႆႉၼႆၶႃႈ ပီ 2021 လိူၼ် 9 လွင်ႈ 9 ၶမ်ႈ ပီတႆး 2115 ၼီႈၼႆၶႃႈဢေႃႈ။ သိုဝ်ႇၶၢဝ်ႇ AFP ၶႃႈ ဢွၵ်ႇဝႆႉဝႃႈ ၶၢဝ်းတၢင်းတူဝ်တႅၼ်းၶိုၵ်ႉတွၼ်း ၼႂ်းတွၼ်ႈဢေးသျႃး တူဝ်တႅၼ်းၶိုၵ်ႉတွၼ်းမိူင်းၶႄႇၼႆၶႃႈၼေႃႈ ဢၼ်ၵဵဝ်ႇတင်းၼႂ်းဢေးသျႃးၼႆႉၼႆၶႃႈ လႆႈမႃးမိူင်းႁူမ်ႈတုမ်သေၵေႃႈ လႆႈမႃးႁူပ်ႉထူပ်းၵၼ်တင်းၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇၵႂႃႇယူႇၼႆၶႃႈဢေႃႈ။ သိုဝ်ႇၶၢဝ်ႇၼွၵ်ႈမိူင်းၶႃႈၼႃႇ လၢႆးငၢၼ်းဝႆႉၼႆၶႃႈ။ မိူၼ်ၸိူင်ႉၼင်ႇ ယူႇတီႈလုမ်းၽွင်းတၢင်မိူင်းၶႄႇၶႃႈ ဢၼ်ပၵ်းဝႆႉတီႈမိူင်းႁူမ်ႈတုမ်ၵေႃႈ ဢွၵ်ႇလိၵ်ႈပိုၼ်ၽၢဝ်ႇယူႇမိူၼ်ၵၼ်ၶႃႈဢေႃႈ။ ဢၼ်ၼၼ်ႉၵေႃႈလၢတ်ႈဝႃႈ တႄႇဢဝ်ဝၼ်းထီႉ 21 တေႃႇပေႃးထိုင်ဝၼ်းထီႉ 28 လိူၼ်ထူၼ်ႈ 8 လိူၼ်ဢေႃးၵၢတ်ႉၼႆႉၼႆၶႃႈ သုၼ်ၵေႃႇသျၢၼ်ႇၼႆၶႃႈၼေႃႈ တူဝ်တႅၼ်းၶိုၵ်ႉတွၼ်းၶႄႇ ၼႂ်းတွၼ်ႈဢေးသျႃးၶႃႈ လႆႈမႃးလႄႇႁွတ်ႈမိူင်းႁူမ်ႈတုမ်သေၵေႃႈ ႁူပ်ႉထူပ်းဢုပ်ႇဢူဝ်းၵၼ်တင်းမိၼ်းဢွင်ႇလႅင်ႇ လႆႈလႅၵ်ႈလၢႆႈတၢင်းႁူႉၵၼ်တင်း ၸွမ်ၸိၵ်းသိုၵ်းမၢၼ်ႈ မိၼ်းဢွင်ႇလႅင်ႇၵႂႃႇယူႇၼႆၶႃႈဢေႃႈ။ ၼႂ်းလိၵ်ႈပိုၼ်ၽၢဝ်ႇ လုမ်းၽွင်းတၢင်ၶႄႇၼၼ်ႉၶႃႈ ဢွၵ်ႇဝႆႉၼၼ်ႉၼႆၶႃႈၼေႃႈ ဢၼ်ၼၼ်ႉၵေႃႈယင်းလၢတ်ႈပႃးထႅင်ႈဝႃႈ ယူႇတီႈမိူင်းၶႄႇသေၵေႃႈ ပၼ်ႁႅင်းလွင်ႈမိူင်းႁူမ်ႈတုမ် တေလႆႈႁိပ်ႈၼႅတ်ႈပူၵ်းပွင်ၶိုၼ်းတီႇမူဝ်ႇၶရေႇသီႇၼႆၶႃႈ။ ပေႃးယဝ်ႉၵေႃႈ ႁၼ်လီ ၵမ်ႉထႅမ်ၸွမ်းလွင်ႈတေမႄးလီၶိုၼ်းၼႂ်းတူင်ႇဝူင်းၵူၼ်းသေ ႁႂ်ႈမီးလွင်ႈၼိမ်သဝ်းၼႂ်းမိူင်းႁူမ်ႈတုမ်ၶိုၼ်းယူႇၼႆၶႃႈဢေႃႈ။ ဢၼ်ၼၼ်ႉၵေႃႈ ၽၢႆႇတၢင်းလုမ်းၽွင်းတၢင်ၶႄႇၶဝ် ဢွၵ်ႇလိၵ်ႈပိုၼ်ၽၢဝ်ႇသေၵေႃႈ လၢတ်ႈပႃးဝႆႉၸိူင်ႉၼႆၼႆၶႃႈ။ ဢေႃႈၶႃႈ။ ၵူၺ်းၼႃႇၼႆၶႃႈၼေႃႈ မိူၼ်ၸိူင်ႉၼင်ႇသိုဝ်ႇၶၢဝ်ႇၼွၵ်ႈမိူင်းတႄႉၵေႃႈ ယင်းလၢႆးငၢၼ်းလၢတ်ႈ လႄႈ တေလႆႈဝႃႈ ထတ်းသၢင်လၢတ်ႈပႃးၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈလၢတ်ႈဝႃႈ သုၼ်ၵေႃႇသျၢၼ်ႇၼႆၶႃႈ မႃးမိူင်းႁူမ်ႈတုမ်ပွၵ်ႈၼႆႉၼႆၶႃႈ ဢမ်ႇမီးလွင်ႈပွင်ႇလႅင်းလႄႈ ဢွၵ်ႇလိၵ်ႈပိုၼ်ၽၢဝ်ႇဝႆႉ လၢတ်ႈဝႆႉဢွၼ်တၢင်းၼႆၶႃႈဢေႃႈ ဝႃႈတေမႃးမိူင်းႁူမ်ႈတုမ်ၼႆၶႃႈၼေႃႈ။ ၽွင်းမိူဝ်ႈမႃးယူႇၼႂ်းမိူင်းႁူမ်ႈတုမ်ၼႆႉၵေႃႈ ၸွင်ႇမီးလွင်ႈလႆႈႁူပ်ႉထူပ်းၵၼ်တင်း ၽူႈၵိူဝ်းၵုမ်ၸိုင်ႈမိူင်း တေႃႇဢွင်ႇသၢၼ်းသုၵျီႇ ဢၼ်ထုၵ်ႇသိုၵ်းမၢၼ်ႈတီႉၺွပ်းသေၵေႃႈ ၵုမ်းၶင်ဝႆႉ ဝၢႆးယိုတ်းဢမ်ႇၼၢတ်ႈၼၼ်ႉၼႆၶႃႈၼေႃႈ။ ပေႃးယဝ်ႉၵေႃႈ ၸွင်ႇမီးလွင်ႈႁူပ်ႉထူပ်းၵၼ်တင်း တူဝ်တႅၼ်းလူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ၸိူဝ်းၼႆႉယူႇႁိုဝ် ဢၼ်ဝႃႈၼၼ်ႉၼႆၶႃႈၼေႃႈ။ ၼႂ်းလိၵ်ႈပိုၼ်ၽၢဝ်ႇ ဢၼ်ဢွၵ်ႇၵႂႃႇဝၢႆးသေ သုၼ်ၵေႃႇသျၢၼ်ႇပွၵ်ႈမိူဝ်းၶိုၼ်းၼၼ်ႉတႄႉၵေႃႈ ဢမ်ႇႁၼ်လၢတ်ႈပႃးၼႆၶႃႈဢေႃႈ။ ႁိုဝ်ဝႃႈ မႃးၶၢဝ်းတၢင်းပွၵ်ႈၼႆႉ မႃးႁူပ်ႉထူပ်း မိၼ်းဢွင်ႇလႅင်ႇ ၵေႃႉလဵဝ်ၵူၺ်းႁႃႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ပဵၼ်သိုဝ်ႇၶၢဝ်ႇၼွၵ်ႈမိူင်း ပၵ်းတႃတူၺ်းၸွမ်းလႄႈ ထတ်းသၢင်လၢတ်ႈၸွမ်းၼင်ႇၼႆၼႆၶႃႈ။ လွင်ႈသုၼ်ၵေႃႇသျၢၼ်ႇ တူဝ်တႅၼ်းၶိုၵ်ႉတွၼ်းမိူင်းၶႄႇ ၼႂ်းတွၼ်ႈဢေးသျႃး မႃးမိူင်းႁူမ်ႈတုမ်ၼႆႉၶႃႈ ဢၼ်ၼၼ်ႉၵေႃႈ တေလႆႈဝႃႈပဵၼ်ၽွင်းၵၢၼ်ဝၢၼ်ႈၵၢၼ်မိူင်း ၼႂ်းမိူင်းႁူမ်ႈတုမ် မီးလွင်ႈၵပ်ႉၵိၼ်းၼႆၶႃႈၼေႃႈ ဝၢႆးသေသိုၵ်းမၢၼ်ႈယိုတ်းဢမ်ႇၼၢတ်ႈဝၢၼ်ႈမိူင်းမႃးၼႆၶႃႈဢေႃႈ။ ပွင်ႇဝႃႈ ဝၢၼ်ႈမိူင်းႁဝ်းၶႃႈၵေႃႈ ယင်းပႆႇၼိမ်သဝ်းၼႆၶႃႈၼေႃႈ။ ယွၼ်ႉၵၢၼ်ဝၢၼ်ႈၵၢၼ်မိူင်းၵေႃႈပိူင်ၼိုင်ႈ ယွၼ်ႉတၢင်းပဵၼ်ၶူဝ်ႇဝိတ်ႉ 19 ၵေႃႈပိူင်ၼိုင်ႈၼႆၶႃႈဢေႃႈ။ ဝၢၼ်ႈမိူင်းၵေႃႈယင်းတိုၵ်ႉသုၵ်ႉယုင်ႈယူႇၼႆၶႃႈ။ ယူႇတီႈတူဝ်တႅၼ်းၶိုၵ်ႉတွၼ်းၶႄႇၼႆႉၵေႃႈ လႆႈမႃးပဵၼ်ၽွင်းၸိူင်ႉၼႆၼႆၶႃႈဢေႃႈ။ မိူၼ်ၸိူင်ႉၼင်ႇ ယူႇတီႈၸၢတ်ႈၸိုင်ႈလုမ်ႈၾႃႉၼႆၶႃႈၼေႃႈ ႁူမ်ႈပႃးထႅင်ႈ တူင်ႇဝူင်းၼွၵ်ႈမိူင်း ၵူႈမိူင်းမိူင်းၶႃႈ ဢွၼ်ၵၼ်ၶတ်းၸႂ်ပၼ်ႁႅင်းဢီးတေႃႇသိုၵ်းမၢၼ်ႈၼႆၶႃႈၼေႃႈ ဢၼ်ယိုတ်းဢမ်ႇၼၢတ်ႈလူင်ပွင်ၸိုင်ႈၵူၼ်းမိူင်းသေ ၶိုၼ်ႈမႃးပဵၼ်လူင်ပွင်ၸိုင်ႈပႂ်ႉႁိူၼ်း ပေႃးယဝ်ႉၵေႃႈ ၶိုင်ပွင်ဝၢၼ်ႈမိူင်းယူႇၼႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ယူႇတီႈၸၢတ်ႈၸိုင်ႈလုမ်ႈၾႃႉ ပေႃးယဝ်ႉၵေႃႈ ၵူႈမိူင်းမိူင်းၸိူဝ်းၼႆႉ သၢၼ်ၶတ်းၼႆၶႃႈ။ ၵူၺ်းၼႃႇ မိူၼ်ၸိူင်ႉၼင်ႇ ၽၢႆႇတၢင်းၶႄႇလႄႈ ရတ်ႉသျႃးၵေႃႈသမ်ႉ ၸွမ်းသၢၼ်ၶတ်း လွင်ႈဢၼ်ၸၢတ်ႈၸိုင်ႈလုမ်ႈၾႃႉလႄႈ တူင်ႇဝူင်းၼွၵ်ႈမိူင်း ၵူႈမိူင်းမိူင်းၶဝ် သၢၼ်ၶတ်းၸိူဝ်းၼႆႉၼႆၶႃႈၼေႃႈ။ ဢေႃႈၶႃႈ ပွင်ႇဝႃႈ ဢမ်ႇတွၼ်ႉႁၼ်လီၸွမ်း လွင်ႈဢၼ်ၸၢတ်ႈၸိုင်ႈလုမ်ႈၾႃႉလႄႈ ၼွၵ်ႈမိူင်းၶဝ် တေပၼ်ႁႅင်းဢီးတပ်ႉသိုၵ်းမၢၼ်ႈ တေပူတ်းတပ်ႉသိုၵ်းမၢၼ်ႈ ၼႆၸိူဝ်းၼႆႉၼႆၶႃႈဢေႃႈ။